မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၸွမ်းဝၢၼ်ႈၸွမ်းဢိူင်ႇ ၼႂ်းၸႄႈဝဵင်းသႅၼ်ဝီၼႆႉ လဝ်ႉပၢၼ်ႉၶႄႇၶဝ် လႄႇႁႃသိုဝ်ႉတီႈလိၼ်သူၼ်ႁႆႈၼႃး ၵူၼ်းမိူင်းပိုၼ်ႉတီႈ ဢမ်ႇထၢတ်ႇဢမ်ႇဝၢႆး။ လိူဝ်ၼၼ်ႉ ယင်းပၼ်ၵႃႈယႂ်ႇၶၼ်သုင်ထႅင်ႈ။ ၸွမ်ၸိုင်ႈယိုတ်းမိူင်း မိၼ်းဢွင်ႇလၢႆႇ ႁွင်ႉမွၵ်ႇၵၢၼ်ငမ်းယဵၼ်သေ ဢမ်ႇႁုပ်ႈသိမ်းပိူင်ၽွင်းငမ်းသိုၵ်းလႄႈ လွင်ႈၼႆႉ မိူၼ်တင်းပၼ်ႁႅင်းႁိပ်ႇ ၸုမ်းယိပ်းၵွင်ႈၵၢင်ႇ။ ၵူၼ်းဝၢၼ်ႈၵူၼ်းမိူင်းထုင်ႉပူင်းၼႆႉ ၽုၵ်ႇၶဝ်ႈသွမ်ႈၼႃးသေ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉပဵၼ်ပိူင်လူင်။ ၵူၺ်းၵႃႈ ယၢမ်းလဵဝ် ၺႃးႁွႆယႃႉတူၼ်ႈၶဝ်ႈ လူႉၵွႆၼမ်။ ၸွမ်းဝၢၼ်ႈၸွမ်းဢိူင်ႇ ၼႂ်းၸႄႈဝဵင်းသႅၼ်ဝီၼႆႉ လဝ်ႉပၢၼ်ႉၶႄႇၶဝ် လႄႇႁႃသိုဝ်ႉတီႈလိၼ်သူၼ်ႁႆႈၼႃး ၵူၼ်းမိူင်းပိုၼ်ႉတီႈ ဢမ်ႇထၢတ်ႇဢမ်ႇဝၢႆး။ လိူဝ်ၼၼ်ႉ ယင်းပၼ်ၵႃႈယႂ်ႇၶၼ်သုင်ထႅင်ႈၼႆၶႃႈ။ ၵူၼ်းပိုၼ်ႉတီႈ ၸၢင်ႈထူပ်းလွင်ႈယၢပ်ႇ ၸိူင်ႉႁိုဝ်ၼႆ ပၢၼ်လုၵ်ႈပၢၼ်လၢင်းမႃးၼႆႉ တေလႆႈပဵၼ် ၵူၼ်းၵိၼ်ၸၢင်ႈၶဝ်ၵေႃႈ ၵေႃႈၽႅင်လႃႇၼႆ ပေႃးၵွင်ႉၶၢႆဢဝ်ၵေႃႈ ဢၼ်ၸပ်းၸိူဝ်းၼၼ်ႉ သမ်ႉတေလႆႈၶၢႆဢႃႈ ပေႃးဢမ်ႇၶၢႆၼႆ ၶဝ်ဢမ်ႇႁိပ်ႇမဵဝ်း ႁိပ်ႇမဵဝ်းၶႃႈၼႃႇၼေႃႈ။ ပေႃးႁိမ်းႁွမ်းၶၢႆၼႆ ၵမ်းလိုၼ်းမႃးၼႆ ၶဝ်ၵေႃႈဢဝ်ၵူၼ်းၶဝ်မႃးတႄႉတႄႉ ၶဝ်ၵေႃႈတေလႆႈသုတ်ႉပၢႆႈပၼ်ယူႇတိၵ်းတိၵ်းၵူၺ်းယူႇ ထၢင်ႇ ပေႃးဝႃႈ ဝၢၼ်ႈမိူင်းၼႆႉ ပဵၼ်လႆႈယူႇတိၵ်းတိၵ်းတႄႉ။ ၼွင်ၶႃႈ တီႈဝၢၼ်ႈၵေႃႈ ၼမ်ၼႆယဝ်ႉၶႃႈ။ ပေႃးပဵၼ်သႅၼ်ဝီတင်းမူတ်း ဢမ်ႇလူဝ်ႇလၢတ်ႈယဝ်ႉၶႃႈ။ ၸွမ်းသိုဝ်ႉသူၼ်ႁႆႈၵေႃႈ သိုဝ်ႉၶႃႈ။ ပေႃးပဵၼ်ၸွမ်းတၢင်းၼႆၵေႃႈ ပိူၼ်ႈမီးဢွင်ႈလိၼ်ၸိူဝ်းၼႆႉၵေႃႈ ဢၢတ်ႈတေမႃးသိုဝ်ႉၵမ်ႈၼမ်ၶႃႈ။ ပိူၼ်ႈၵူဝ်ၺႃးသိမ်းလၢႆၶႃႈၼႃႇၼေႃႈ။ ပေႃးဝႃႈဢမ်ႇၶၢႆၵေႃႈ ၵူဝ်သုမ်းၼႆ မိူၼ်ၵၼ်ဝႃႈ ပေႃးပိူၼ်ႈမႃးသိုဝ်ႉၵေႃႈ ၵေႃႈလႆႈၶၢႆမူတ်းၼၼ်ႉၼႃႇၼေႃႈ။ ၸဝ်ႈလႂ်ၸဝ်ႈၼၼ်ႉၸိူဝ်းၼၼ်ႉၼေႃႈ။ ယၢမ်းလဵဝ် ၵႃႈၶၼ်ဢၼ်လဝ်ႉပၢၼ်ႉၶႄႇၶဝ် ႁႃသိုဝ်ႉတီႈလိၼ်ၵူၼ်းမိူင်း ၸွမ်းသဵၼ်ႈတၢင်းလူင်သေ ပၼ်ၵႃႈၶၼ်တီႈလိၼ်သုင်ႁႅင်းလႄႈ 1 ဢေႇၶိူဝ်ႇၼႆႉ လႆႈထိုင် 20,000 ၶိုၼ်ႈၼိူဝ်ၵေႃႈမီးၼႆၶႃႈ။ ၼႆႉၵႃႈ ဝႃႈၸႃႉတၢင်းလူင် 500 ပိူၼ်ႈၶၢႆၵမ်းၼႆႉ ပၼ် 800၊ 800 ၶၢႆၼႆႉ ပၼ်ထိုင် 1000 ပၢႆမႃးၶႃႈၼႃႇ လႆႈလႄႈ ၶဝ်ဢဝ်ငိုၼ်းလေႃႇၼၼ်ႉၶႃႈၼႃႇၼေႃႈ။ 1000 ၶၢႆၵေႃႈ လႆႈပၼ် 2000 ဢၼ်ၼႆၼၼ်ႉၶႃႈၼႃႇ။ ႁဝ်းၼႂ်းမိူင်းၼင်ႇၵၼ် သိုဝ်ႉလႆႈဢမ်ႇလႆႈၶႃႈ တႄႉလႄႈ ႁဝ်းၵေႃႈမီးႁႅင်းငိုၼ်းယႂ်ႇၸိူင်ႉၶဝ်လူးၼေႃႈ။ မိူဝ်ႈၵူႈပွၵ်ႈ ႁဝ်းယၢမ်ႈသိုဝ်ႉ 1 ဢေႇၵႃႉ 5-6 သႅၼ်ႁဵတ်းၼႆၵေႃႈ ဝၢႆးၶဝ်မႃးလႆႈဢၢၼ်ႇ 600 ယဝ်ႉၼႃႇ။ ၵူၼ်းၼႂ်းမိူင်းႁဝ်းၼင်ႇၵၼ် လႆႈဢမ်ႇၸၢင်ႈသိုဝ်ႉၵၼ်ယဝ်ႉၶႃႈ။ တီႈဝဵင်းသႅၼ်ဝီၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA တင်း လဝ်ႉပၢၼ်ႉၶႄႇၶဝ် ဢၼ်ၵေႃႇသၢင်ႈဝဵင်းမႂ်ႇသေ လႄႇႁႃသိုဝ်ႉတီႈလိၼ်ၵူၼ်းဝၢၼ်ႈၵူၼ်းမိူင်းသေတႃႉ ၵူၺ်းၵႃႈ ၵၢၼ်သိုဝ်ႉတီႈလိၼ်ၼႆႉ ဢမ်ႇမႅၼ်ႈၸွမ်းပၵ်းပိူင်ၸိုင်ႈမိူင်းၼႆၶႃႈ။ ပေႃးဢဝ်ဢုပတေႇၸိုင်ႈမိူင်းဝႃႈတႄႉ ၶဝ်ၶၢင်ႇတွႃးၶႃႈၼႃႇ။ သင်ဝႃႈဝၼ်းၼိုင်ႈမႃး ပၵ်းပိူင်လၵ်းမိူင်းၸိုင်ႈမိူင်းၼႆႉ ဢုမ်ႇလမ်းထိုင်ဢဝ်ၼႆ ဢၼ်ၶဝ်သိုဝ်ႉၸိူဝ်းၼႆႉ ၶဝ်ထိုင်တေလႆႈတေႃႇသူႈ ၽၢႆႇဢုပ်ႉပိူင်ႇ ၽၢႆႇၸဝ်ႈၼႃႈလိၼ်ၶဝ်ၸိူဝ်းၼႆႉၶႃႈ။ ဝႃႈၼႃႇ ၶဝ်တေမီးၶေႃႈလပ်ႉလွင်းတႃႇၶဝ် ဢႃႇမၶၢၼ်ႇၼၼ်ႉဝႃႈ ၶွင်ၵူၼ်းမိူင်းၶႄႇၼႆႉ လူင်ပွင်ၸိုင်ႈမိူင်းမၢၼ်ႈၼႆႉ တေဢမ်ႇလႆႈတိူဝ်ႉၼႆ ၶႃႈထၢင်ႇတႄႉ ၶဝ်မီးၶေႃႈလပ်ႉလွင်းၸိူင်ႉၼၼ်ၵွၼ်ႇ ႁတ်းႁဵတ်းၶႃႈယဝ်ႉ။ ၸႂ်ႈၶႃႈယဝ်ႉ။ ၶႄႇမိူင်းၶႄႇၸိူဝ်းၼႆႉ ၶဝ်ၼပ်ႉထၢင်ႇဝႃႈ လုၵ်ႉမိူင်းလူင်ၶဝ် ဢၼ်လူင်းမႃး ၶဝ်မီးၽႅၼ်ၵၢၼ် တေမီးတၢင်းၵႃးတၢင်းယထႃးၸိူဝ်းၼႆႉလႄႈ ၶဝ်လူင်းၼႃႈႁိမ်သိုဝ်ႉၶႃႈၶႃႈ ၶႃႈတူၺ်းၶႃႈ။ ပေႃးဝႃႈပိူၼ်ႈၽွၵ်ႈတၢင်းလူင်ပဵၼ်မႃးၼႆ ၶၼ်လိၼ်ၼႆႉ မၼ်းတေယုၵ်ႉလိူဝ်ၼႆ ထႅင်ႈသွင်ပုၼ်ႈၼႆ ၶဝ်လၢမ်းၼပ်ႉၸိူင်ႉၼႆၶႃႈၼႃႇ။ ဝၢႆးၽႅၼ်ၵၢၼ်ယၢၼ်သိုၵ်း 1027 ၼႆႉမႃး ယူႇတီႈၸုမ်းသိုၵ်းၵူဝ်းၵၢင်ႉ MNDAA မေႃႁွင်ႉဢဝ်လဝ်ႉပၢၼ်ႉၶႄႇမႃးတီႈဝဵင်းသႅၼ်ဝီသေ ၵေႃႇသၢင်ႈပၵ်းသဝ်းၼႃႈၵၢၼ်မႃးတင်းၼမ်။ ယွၼ်ႉၼၼ် ၸွမ်းၵၢင်ဝဵင်းၸိူဝ်းၼႆႉၵေႃႈ ယၢမ်းလဵဝ်လႆႈႁၼ်ၸဝ်ႈၵၢၼ်ပၢႆးမၢၵ်ႈမီးၶႄႇၶဝ် မႃးပိုတ်ႇႁၢၼ်ႉၶၢႆၵုၼ်ႇလၢႆမဵဝ်း ပႃးၸဵမ်ႁၢၼ်ႉယႃႈယႃလႄႈ ႁၢၼ်ႉတၢင်းၵိၼ်ၸိူဝ်းၼႆႉထႅင်ႈ။ လိူဝ်ၼၼ်ႉ လိၼ်သူၼ်ႁႆႈၼႃးၵူၼ်းမိူင်း ၸိူဝ်းဢၼ်ပၢႆႈၽွင်းပၢင်တိုၵ်းၸိူဝ်းၼၼ်ႉၵေႃႈ လဝ်ႉပၢၼ်ႉၶႄႇၶဝ် ပၼ်ၵႃႈၶၼ်သုင်သေ ႁႃၶၢတ်ႈႁႃသိုဝ်ႉၵူၺ်းဢမ်ႇၵႃး ၸႂ်ႉတိုဝ်းလူတ်ႉၵႃး ဢၼ်ပဵၼ်ဝႂ်မိူင်းၶႄႇၼၼ်ႉသေ ၵႂႃႇမႃးလွတ်ႈလႅဝ်း ၼႂ်းၵၢင်ဝဵင်းၸိူဝ်းၼႆႉပႃးထႅင်ႈလူးၵွၼ်ႇ။ ၵူၺ်းၵႃႈ ၵၢၼ်သိုဝ်ႉတီႈလိၼ်ၼႆႉ သင်ဢမ်ႇမီးၽိုၼ်လိၵ်ႈၽိုၼ်လၢႆး ဢၼ်လုမ်းၾၢႆႇတီႈလိၼ်ၸိုင်ႈမိူင်း မၵ်းမၼ်ႈပဵၼ်တၢင်းၵၢၼ်ၼၼ်ႉၸိုင် မိူဝ်ႈၽွင်းမီးပၼ်ႁႃၵၼ်ၼၼ်ႉမႃး ဢမ်ႇၸၢင်ႈပိုင်ႈဢိင်ၾၢႆႇပၵ်းပိူင်သေ ႁဵတ်းၵၢင်ႈလွင်ႈတီႈလိၼ်ၼႆႉလႆႈၼႆ ၽူႈလူင်ႉလႅၼ်ၾၢႆႇပၵ်းပိူင်ၵေႃႉၼိုင်ႈ လၢတ်ႈၼႄဝႆႉၶႃႈဢေႃႈ။ ၸွမ်ၸိုင်ႈယိုတ်းမိူင်း မိၼ်းဢွင်ႇလၢႆႇ ႁွင်ႉမွၵ်ႇၵၢၼ်ငမ်းယဵၼ်သေ ဢမ်ႇႁုပ်ႈသိမ်းပိူင်ၽွင်းငမ်းသိုၵ်းလႄႈ လွင်ႈၼႆႉ မိူၼ်တင်းပၼ်ႁႅင်းႁိပ်ႇ ၸုမ်းယိပ်းၵွင်ႈၵၢင်ႇၶဝ်ၵူၺ်းၼႆၶႃႈ။ ၽွင်းႁွင်ႉမွၵ်ႇၵၢၼ်ငမ်းယဵၼ်ယူႇၼႆႉ ၼႂ်းမိူင်းတႆးလၢႆတီႈလၢႆဝဵင်း ဢၼ်ၸုမ်းယိပ်းၵွင်ႈၵၢင်ႇၶဝ်ၽွင်းငမ်းဝႆႉၼၼ်ႉ ၸွမ်ၸိုင်ႈမိူင်းသမ်ႉ ဢွၵ်ႇၶေႃႈပိုၼ်ၽၢဝ်ႇ မိူဝ်ႈဝၼ်းထီႉ 23 လိူၼ်ဢေႇပရႄႇ ပီ 2026 ၼႆႉ မၵ်းမၼ်ႈၸႄႈဝဵင်းငဝ်းလၢႆး ၶိုၵ်ႉၶၵ်ႉထႅင်ႈၼႆၶႃႈ။ ၼႂ်းၼႃႈတီႈဢၼ်ၶဝ်ပိုၼ်ၽၢဝ်ႇဝႆႉ မၼ်းပဵၼ်ၸႄႈဝဵင်းၸိူဝ်းဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉ ၶဝ်ၵုမ်းထိင်းဝႆႉ ၸိူဝ်းဢၼ်လူင်ပွင်ၸိုင်ႈမႂ်ႇ တေႃႈလဵဝ်ၼႆႉ ဢမ်ႇၵုမ်းထိင်းလႆႈ။ ၵွပ်ႈၼၼ်လႄႈ ၶဝ်ၵေႃႈဢဝ်ၵၢၼ်သိုၵ်းၼႆႉ ဢဝ်ၵေႃႈၵုမ်းထိင်း ပွင်ႇဝႃႈ ၼႂ်းၼႃႈတီႈၸိူဝ်းၼႆႉ သင်ၸိူဝ်ႉဝႃႈ မီးငဝ်းလၢႆးသင်ၵေႃႈယဝ်ႉၼႆ တေဢဝ်သိုၵ်းဝႃႉ ပေႃးပဵၼ်တၢင်းႁူတ်းႁူင်ႇၼႆ ဢႃႇၼႃႇ ဢၼ်ၵုမ်းထိင်းၵမ်းသိုဝ်ႈၼႆႉ တေပဵၼ် ဢၼ်တေပဵၼ်တီႈလႃႈသဵဝ်ႈၼၼ်ႉၼႃႇ။ ဝဵင်းဢၼ်ပႃးၼႂ်းငဝ်းလၢႆးၶိုၵ်ႉၶၵ်ႉ ဢၼ်သိုၵ်းမၢၼ်ႈပိုၼ်ၽၢဝ်ႇၼႆႉ ပဵၼ်ၸႄႈဝဵင်းဢၼ်ၺႃးၽႅၼ်ၵၢၼ်ယၢၼ်သိုၵ်း 1027 သေ မီးၸုမ်းသိုၵ်း TNLA တင်း MNDAA ၶဝ်ႈၵုမ်းၵမ်ဝႆႉ မိူၼ်ၼင်ႇ ၸႄႈဝဵင်းၼမ်ႉတူႈ၊ မၢၼ်ႈပဵင်း၊ ၵူတ်ႉၶၢႆ၊ ၼမ်ႉၶမ်း၊ သႅၼ်ဝီ၊ ၵုၼ်လူင်၊ ၼမ်ႉသၼ်ႇ၊ မၢၼ်ႈတူင်ႈ၊ ႁူဝ်ပၢင်ႇ၊ လဝ်ႉၵၢႆႇ၊ ၵွင်းၸၢင်ႉ၊ မိူင်းမိတ်ႈ၊ ၵျွၵ်ႉမႄး၊ သီႇပေႃႉ လႄႈ ၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလႃး ၸဵမ်ၸိူဝ်းၼႆႉ။ ထႅင်ႈၾၢႆႇၼိုင်ႈၵေႃႈ ၶွမ်ႇတီႇၾၢႆႇပွင်သၢင်ႈလွင်ႈငမ်းယဵၼ် ဢၼ်သိုၵ်းမၢၼ်ႈဢွၼ်ႁူဝ်ဝႆႉၼၼ်ႉ ႁွင်ႉမွၵ်ႇၸုမ်းယိပ်းၵွင်ႈၵၢင်ႇၶဝ် ႁႂ်ႈမႃးဢုပ်ႇလွင်ႈငမ်းယဵၼ် ၵွၼ်ႇပႆႇထိုင်ဝၼ်းတီႈ 31 လိူၼ်ၸူႇလၢႆႇၼႆႉသေ ဝႆႉပၼ်ၶၢဝ်းတၢင်း 100 ဝၼ်းၼႆ လႆႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းတီႈ 20 လိူၼ်ဢေႇပရႄႇ ပီ 2026။ ယူႇထႅင်ႈ 3 ဝၼ်း သမ်ႉၶိုၼ်းပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉထႅင်ႈလႄႈ လွင်ႈၼႆႉ သိုၵ်းမၢၼ်ႈၶႂ်ႈပၼ်ႁႅင်းႁိပ်ႇ ၸုမ်းယိပ်းၵွင်ႈၵၢင်ႇၵူၺ်းၼႆၶႃႈ။ တူဝ်ၽွင်း 100 ဝၼ်းၼႆႉၼေႃႈ ပၢင်တိုၵ်းတႄႉ လႅပ်ႈတေဢမ်ႇမီးသေတႃႉ လွင်ႈပွႆႇမၢၵ်ႇတႄႉတေမီး။ ၵူၺ်းၵႃႈဝႃႈ ဢၼ်လီလူဝ်ႇလႆႈတူၺ်းထႅင်ႈ ၵၢၼ်တူင်ႉၼိုင်သိုၵ်းမၢၼ်ႈၼႆႉတႄႉၵေႃႈ ၼႂ်းၼႃႈတီႈၸိူဝ်းဢၼ်ၶဝ်ပိုၼ်ၽၢဝ်ႇဝႆႉ ၸၢင်ႈမီးၵၢၼ်သူင်ႇဢဵၼ်ႁႅင်းသိုၵ်း ၶိုၼ်ႈၸူး ၵွပ်ႈၼၼ် ႁဝ်းႁၼ်ၸိုင်လႆႈဝႃႈ သိုၵ်းမၢၼ်ႈၼႆႉ ႁၢင်ႈႁႅၼ်းဝႆႉပႃး ဝၢႆး 100 ဝၼ်းၵႂႃႇၸိူဝ်းၼၼ်ႉ ၶဝ်တေမီးၵၢၼ်တူင်ႉၼိုင်ၸိူင်ႉႁိုဝ် ၼၼ်ႉၵေႃႈတေမီးၵၢၼ်ပၼ်တဵၵ်းဢီး ႁႂ်ႈမႃးၶဝ်ႈႁူမ်ႈပႃးၼႂ်းၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်ယူႇၼႆ ၸိူဝ်းၼႆႉၼၼ်ႉၼႃႇၼေႃႈ ဢၼ်တေလႆႈပႂ်ႉတူၺ်း။ မိူဝ်ႈဝၼ်းထီႉ 13 လိူၼ်ဢေႇပရႄႇၼႆႉၵေႃႈ ၽူႈတၢင်တူဝ်မိူင်းၶႄႇ မႃးႁူပ်ႉဢုပ်ႇသိုၵ်းမၢၼ်ႈ သိုၵ်း UWSA၊ MNDAA တင်း SSPP တီႈဝဵင်းလႃႈသဵဝ်ႈၼႆႉယဝ်ႉပွၵ်ႈၼိုင်ႈ။ ဝၢႆးပၢင်ဢုပ်ႇဢူဝ်းယဝ်ႉ သိုၵ်းမၢၼ်ႈၸင်ႇႁွင်ႉမွၵ်ႇတႃႇလွင်ႈငမ်းယဵၼ်သေ ပိုၼ်ၽၢဝ်ႇပႃးငဝ်းလၢႆးၶိုၵ်ႉၶၵ်ႉ ထပ်းၵၼ်မႃးတင်းသွင်ဢၼ်။ ဢၼ်သိုၵ်းမၢၼ်ႈပိုၼ်ၽၢဝ်ႇႁွင်ႉမွၵ်ႇလွင်ႈငမ်းယဵၼ်ၼႆႉ ၸႅၵ်ႇၸုမ်းယိပ်းၵွင်ႈၵၢင်ႇၶဝ်ဝႆႉပဵၼ်သၢမ်တွၼ်ႈသေတႃႉ ၵူၺ်းၵႃႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ PDF လႄႈ ၸုမ်းလူင်ပွင်ၸိုင်ႈၸိူဝ်ႉၸၢတ်ႈၽွမ်ႉႁူမ်ႈ NUG ၸိူဝ်းၼႆႉတႄႉ ဢမ်ႇလႆႈႁၼ်ပႃးမႃးၸွမ်းၼႆ ၽူႈထတ်းသၢင်ၵၢၼ်မိူင်းၶဝ်လၢတ်ႈၼႄဝႆႉၶႃႈဢေႃႈ။ ၸွမ်းသဵၼ်ႈတၢင်းၸႄႈဝဵင်းယွႃႇငၢၼ်ႇ ဝၢၼ်ႈငႂ်ႇ ဢၼ်ၸၢင်ႈၵႂႃႇမႃးဝဵင်းယွႃႇငၢၼ်ႇ ဢွင်ႇပၢၼ်းၼႆႉ ယၢမ်းလဵဝ် သိုၵ်းမၢၼ်ႈၵႆႉၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်းဝႆႉၼႆၶႃႈ။ သိုၵ်းမၢၼ်ႈထႅမ်ႁႅင်းသိုၵ်း ပိၵ်ႉဢိုတ်းသဵၼ်ႈတၢင်းယွႃႇငၢၼ်ႇ ဢွင်ႇပၢၼ်း တင်ႈတႄႇဝၼ်းထီႉ 20 လိူၼ်ဢေႇပရႄႇ ပီ 2026 ၼႆႉသေ ၵႆႉၵူတ်ႇထတ်းၵူၼ်းမိူင်း ၸိူဝ်းဢွၵ်ႇၶၢဝ်းတၢင်းႁၢဝ်ႈႁႅင်းယဝ်ႉ ထတ်းပႃးၾူၼ်း ၶူဝ်းၶွင် လူတ်ႉၶိူင်ႈ လူတ်ႉၵႃး ၸိူဝ်းၼႆႉၵူၺ်းဢမ်ႇၵႃး မၢႆၾၢင်ၸိူဝ်းၼႆႉၵေႃႈ ၵူတ်ႇထတ်းထဵတ်ႇထၢမ်ပႃးထႅင်ႈလူးၵွၼ်ႇ။ ၵူၼ်းမိူင်းၸိူဝ်းၺႃးၵူတ်ႇထတ်းၶဝ်တႄႉ လၢတ်ႈဝႃႈ ဢၼ်သိုၵ်းမၢၼ်ႈၵႆႉၵူတ်ႇထတ်း ဢမ်ႇမီးၶိင်ႇၶၢဝ်းၸိူင်ႉၼႆ ႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်းလႄႈ ၵူၼ်းမိူင်းပိုၼ်ႉတီႈၵႂႃႇမႃးယၢပ်ႇ ၶၢဝ်းတၢင်းၵေႃႈ ၸိူင်ႉၵၢတ်ႈတင်းၼမ်။ လိူဝ်ၼၼ်ႉ ၵူၼ်းမိူင်းဢၼ်ဢႃႇယုတဵမ်ယဝ်ႉသေ ပႆႇလႆႈလႅၵ်ႈမၢႆၾၢင်ၼၼ်ႉၵေႃႈ သိုၵ်းမၢၼ်ႈၶဝ်ဢဝ်တိုဝ်ႉတၢင်းသေ တဵၵ်းယွၼ်းငိုၼ်းၵူၼ်းမိူင်းပႃး။ မိူၼ်ၼၼ်ၼင်ႇၵဝ်ႇ မိူဝ်ႈၵၢင်လိူၼ်မၢတ်ႉၶျ် ပီ 2026 ၼႆႉၵေႃႈ ၵူၼ်းမိူင်းဢၼ်လုၵ်ႉတီႈဝဵင်းယွႃႇငၢၼ်ႇ ၵႂႃႇၸူးဝဵင်းလိူဝ်ၼၼ်ႉ ၺႃးသိုၵ်းမၢၼ်ႈၵူတ်ႇထတ်းလႄႈ ၵူၼ်းထဝ်ႈဢႃႇယု 80 ပၢႆၵေႃႉၼိုင်ႈ ၺႃးသိုၵ်းမၢၼ်ႈႁႃၶေႃႈဢၢင်ႈဝႃႈ ပႆႇလႅၵ်ႈမၢႆၾၢင်သေ တိုၵ်းၸႂ်ႉလူင်းလူတ်ႉၵႃးယဝ်ႉ ႁႂ်ႈပၼ်ငိုၼ်း 80,000 ၸင်ႇပွႆႇပၼ်ၶိုၼ်းၼႆၶႃႈ။ ယွၼ်ႉၼၼ် ၽွင်းငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းၼႆႉ ပေႃးဢမ်ႇလႅမ်ႇလွင်ႈၼႆၸိုင် ဢမ်ႇပေႃးလီဢွၵ်ႇၶၢဝ်းတၢင်း။ သင်ဝႃႈတေလႆႈၵႂႃႇမႃးၼႆၸိုင် ႁႂ်ႈၸွပ်ႇတူၺ်းငဝ်းလၢႆးသဵၼ်ႈတၢင်းလႄႈ ၶူဝ်းၸႂ်ႉတိုဝ်းမိူၼ်ၼင်ႇၾူၼ်းႁဝ်းၸိူဝ်းၼႆႉလီလီယဝ်ႉ ၸင်ႇၵိုင်ႇလီဢွၵ်ႇၶၢဝ်းတၢင်းၵႂႃႇမႃးၼႆ ၽူႈၸွႆႈထႅမ်တူင်ႇဝူင်းၵူၼ်းၶဝ်လၢတ်ႈၼႄဝႆႉၶႃႈဢေႃႈ။ တီႈဝဵင်းပၢင်လူင်ၼႆႉ ၼမ်ႉမၼ်းၸၢၵ်ႈပုင်ႈၶိုၼ်ႈႁၢဝ်ႈႁႅင်းလႄႈ ၵူၼ်းမိူင်းပိုၼ်ႉတီႈၵမ်ႈၽွင်ႈ လႆႈၵႂႃႇႁႃသိုဝ်ႉၼမ်ႉမၼ်း ထိုင်တီႈဝဵင်းလွႆလႅမ်ၼႆၶႃႈ။ ပၢင်လူင်တႄႉ ၶဝ်ၶၢႆ 1 လီႇတႃႇ 12,000 13,000 14,000 ၼၼ်ႉၼႃႇၼေႃႈ။ ပေႃးထႃႇၼသႂ်ႇယႃႇၵႂႃႇ ႁမ်ႉယွမ်းၶၢႆ ပေႃးထႃႇၼသႂ်ႇယႃႇ မီးဢမ်ႇၶိုၼ်ႈၼႆ ၵႃႈမၼ်းၼၼ်ႉ ၵၼ်ၼၼ်ႉတႄႉ ပေႃးလႆႈသိုဝ်ႉတီႈ သိုဝ်ႉပၢင်လူင်ႁေ ႁဵတ်းၵၢၼ်ၼႆႉတႄႉ မၼ်းလႆႈ ၽႂ်ၵေႃႈ ၵႂႃႇလႆႈၶဝ်ႈယဝ်ႉ။ တၢင်ႇၼႆႉ 5 မူင်း လုၵ်ႉၵႂႃႇလွႆလႅမ်ႁေ ပေႃးၵႂႃႇ သဵင်ႈၼၼ်ႉတႄႉ 5,305 ၶၼ် ၵႃႈတီႈ ယူႇတီႈၼႆႈ 5,205 ၶၼ် ၸိူင်ႉၼႆ။ ၸဝ်ႈႁၢၼ်ႉၼမ်ႉမၼ်းၵမ်ႈၽွင်ႈတႄႉ လၢတ်ႈဝႃႈ တႃႇတေတေႃႉတၢင်ႇၼမ်ႉမၼ်းၼႆႉ မီးလွင်ႈယၢပ်ႇ၊ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၵေႃႈ ၵဵပ်းၶွၼ်ႇယွၼ်းငိုၼ်းၼမ်၊ ယွၼ်ႉၼၼ်လႄႈ ၸင်ႇလႆႈၶၢႆၼမ်ႉမၼ်းၵႃႈၶိုၼ်ႈ။ ထႅင်ႈၾၢႆႇၼိုင်ႈၵေႃႈ ယွၼ်ႉၼမ်ႉမၼ်းၸၢၵ်ႈၵႃႈၶိုၼ်ႈလႄႈ တႃႇၵူၼ်းမိူင်းပိုၼ်ႉတီႈၶဝ် တေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼၼ်ႉ မီးလွင်ႈယၢပ်ႇ၊ ၶၼ်ၵုၼ်ႇၸိူဝ်းၼႆႉၵေႃႈ ပုင်ႈၶိုၼ်ႈႁၢဝ်ႈႁႅင်းၼႆၶႃႈ။ ၵၢၼ်ပႆပၢင်မီးၵေႃႈ ဢမ်ႇပေႃးပဵၼ်ၵၢၼ်ၵႃႈႁိုဝ်ၼေႃႈ၊ တေႃႈလဵဝ် ၶၼ်ၵုၼ်ႇသမ်ႉၶိုၼ်ႈ ႁဵတ်းၼၼ်ၼၼ်ႉၼႃႇ။ ၶဝ်ႈသၢၼ် 1 ထူင်ၼႆႉ ၵူႈပွၵ်ႈၼႆႉ 85,000 တေႃႈလဵဝ် 150,000 150,000 ၼႆၼၼ်ႉၼႆႉ ၶုၵ်းၸၵ်းၶဝ်ၼႆႉၵေႃႈ ၶဝ်ၸႂ်ႉၼမ်ႉမၼ်းၼႆႉၼေႃႈ၊ ၼမ်ႉမၼ်းတီႇၸႄႇၵေႃႈ ၶိုၼ်ႈၼမ်ၼႆႉ။ တီႈဢသူးယႃးၸိူဝ်းၼႆႉ တီႈလဵင်ႉပၢႆၼၼ်ႉၼႃႇ ၵိၼ်ပွၵ်ႈၸိူဝ်းၼႆႉ ၶႂ်ႈတူၵ်းၵႂႃႇပဵၼ် 20,000 ၸိူဝ်းၼႆႉ 18,000 15,000 20,000 ၸိူဝ်းၼႆႉ ၸႄႇၵေႃႈ ၶိုၼ်ႈၼမ်ၼႆႉ။ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈၶဝ်တႄႉ တုၵ်းယွၼ်းဝႃႈ သင်ၽူႈမီးပုၼ်ႈၽွၼ်းၶဝ် မႃးၸွႆႈၵႄႈလိတ်ႈပၼ် လွင်ႈၶၼ်ၼမ်ႉမၼ်းၸိူဝ်းၼႆႉၸိုင် တေၸၢင်ႈငၢႆႈလူမ်ၸႂ်မႃးယူႇၼႆၶႃႈ။ မိူၼ်ၼင်ႇ ၶႂ်ႈဝႃႈၼႆတႄႉ မိူၼ်ၼင်ႇ ပၢင်လူင် သႅင်ၼမ်ႉမၼ်းပၢင်လူင်ၸိူဝ်းၼႆႉတႄႉၼေႃႈ တီႈ ႁဵတ်းပၼ်ၸိူင်ႉႁိုဝ် ယၢမ်းလဵဝ်မၼ်းၶႅမ်ႉၼႆၶႃႈ။ ပၢင်လူင်ၼႆႉၵေႃႈ ဢမ်ႇလႆႈၵႂႃႇမႃးမႃး ဢမ်ႇလႆႈယၢပ်ႇဢဝ်ၶႃႈၼႃႇ။ ပေႃးၵႂႃႇလႆႈၵႂႃႇတၼ်း 4 ပီ လွႆလႅမ်ၶႃႈၼႃႇၼေႃႈ။ ၼႂ်းၽၢႆႇတီႈပၢင်လူင်ၼႆႉၵေႃႈ မၼ်းပေႃးၶၼ်ၸႂ်ၶႃႈၼႃႇ။ ၶဝ်ႈယၢမ်းၵေႃႈ ဢမ်ႇပေႃးသဵင်ႈၼမ်ၶႃႈၼႃႇၼေႃႈ။ ပေႃးဝႃႈ ထႃႇၼသဵင်ႈၵေႃႈ ႁဵတ်းပၼ်လႆႈ ပၢင်လူင်ၼႆႉ မၼ်းတေ ၵူၼ်းပၢင်လူင်ၵေႃႈ ယူႇၶႄႇတေၶႅၼ်းဢိတ်းၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ ၼႂ်းမိူင်းတႆးပွတ်းႁွင်ႇ ပိုၼ်ႉတီႈဢၼ်ယၢမ်ႈပဵၼ်ပၢင်တိုၵ်းၸိူဝ်းၼႆႉၵေႃႈ လႆႈသိုဝ်ႉဢဝ်ၼမ်ႉမၼ်းၸၢၵ်ႈ တၢင်းမိူင်းၶႄႇသေမႃး ၼႆႉၵေႃႈ လႆႈသႂ်ႇၶွၼ်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ထႅင်ႈမိူၼ်ၵၼ်ၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းထုင်ႉပူင်းၼႆႉ ၽုၵ်ႇၶဝ်ႈသွမ်ႈၼႃးသေ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉပဵၼ်ပိူင်လူင်။ ၵူၺ်းၵႃႈ ယၢမ်းလဵဝ် ၺႃးႁွႆယႃႉတူၼ်ႈၶဝ်ႈၼမ်မႃးႁႅင်းလႄႈ ႁဵတ်းႁႂ်ႈတူၼ်ႈၶဝ်ႈလူႉၵွႆတင်းၼမ်ၼႆၶႃႈ။ ထုင်ႉပူင်းၼႆႉ ၶဝ်ႈပႃးၼႂ်းၸႄႈဝဵင်းတူၼ်ႈတီး ႁူဝ်ပူင်းလႄႈ သီႇသႅင်ႇဝႆႉ။ ၼႂ်းၶၢဝ်းတၢင်း 2 ပီၼႆႉ ႁွႆယႃႉတူၼ်ႈၶဝ်ႈလိူင်ႇၼမ်မႃးလႄႈ တူၼ်ႈၶဝ်ႈၼႂ်းတူင်ႈၼႃး လူႉၵွႆၼမ်လိူဝ်ပီၵၢႆၼႆၶႃႈ။ တၢင်းၼႂ်းထုင်ႉပူင်းႁဝ်းၼႆႉဝႃႈ ႁွႆၸပ်းၼႆႉၼႃႇ မၼ်းမီးမွၵ်ႈ 2 ၶိုပ်ႈလိူဝ်လိူဝ်ၼႆႉ မိူၼ်ၸိူင်ႉဝူဝ်းၵႂၢႆးၵိၼ်ၼႆႉၼေႃႈ ပေႃးႁွႆမႃးဝဵၼ်း ဢၼ်ဢဝ်ၵႃႉမႃးဝဵၼ်းငဝ်းၵေႃႈ ဢၼ်တူၼ်ႈၵေႃႈ လိူင်မႃးႁဵဝ်ႇႁၢဝ်ႇလူင်း ၸိူင်ႉၼၼ်ဝႃႈ သၢႆၵႂႃႇပဵၼ်ၸိူင်ႉၼၼ်။ ၼႂ်းသၢႆထုင်ႉပူင်းၼႆႉ ၶႂ်ႈၵိၼ်ၵူႈတီႈၵေႃႈ ပေႃးလႂ်ၵေႃႈဝႃႈ ႁဝ်းၼေႃႈ လႆႈၵိၼ်ၼႆယူႇ ဢၼ်ၼႆႉၵေႃႈ တီႈဢဝ်ၼႆႉ ယၢမ်ႈပဵၼ်ၼေႃႈ ယၢမ်ႈပဵၼ် ပီၵၢႆမႃး ပီၼႆႉ ပီၼႆႉတႄႉ ပဵၼ်ၼမ်ႁေ ပီၵၢႆမႃးၼႆႉ ပေႃးၵၢင်ဝၼ်းၼႃႇ ဢမ်ႇႁၼ်ဝႃႈ ၵေႃႈႁႃလႆႈ ႁႃလႆႈ မၼ်းႁၼ်ၵႄႇ ပေႃးၵၢင်ၶိုၼ်းၼႆႉ မၼ်းဢွၵ်ႇၵၢင်ၶိုၼ်းၼႆႉ ႁွႆၼႃႇ မၼ်းတေသွင်ႇၼႃႇ သိပ်းၶႃႈ ၼႃႇ မၼ်းၼမ်ႁေ ဢၼ်ယႃႈၼၼ်ႉ တေလႆႈၼႆႉၼေႃႈ ဝူၼ်ႉယႃႈပႆၵေႃႈၼႆႉ ႁွႆၼႃႇ။ ယွၼ်ႉလွင်ႈယၢပ်ႇၸိူဝ်းၼႆႉသေ ၸဝ်ႈၼႃးၶဝ် ၵႂႃႇတိူင်ႇလၢတ်ႈတီႈလုမ်းၾၢႆႇၽုၵ်ႇသွမ်ႈ တီႈဝဵင်းသီႇသႅင်ႇ တင်းဝဵင်းတူၼ်ႈတီးသေတႃႉ ၵူၺ်းၵႃႈ ဢမ်ႇမီးလွင်ႈၵမ်ႉၸွႆႈၵႄႈလိတ်ႈပၼ် ႁႂ်ႈထိုင်တီႈၵူၺ်းဢမ်ႇၵႃး ၶိုၼ်းပၢႆၸီႉသင်ႇဝႃႈ ႁႂ်ႈၵူၼ်းဝၢၼ်ႈၶဝ် ၺွပ်းႁွႆပႅတ်ႈၵူၺ်းလႄႈ တႃႇၵူၼ်းမိူင်းတႄႉ ဢမ်ႇမီးလွင်ႈထိုင်တီႈသင်။ ၽွင်းၵူၼ်းမိူင်းထုင်ႉပူင်း ၺႃးၽေးႁွႆယႃႉၼႃးယူႇၼႆႉ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းသမ်ႉ လႅၵ်ႈလၢႆႈလူႉလႅဝ်ဝႆႉတင်းၼမ်လႄႈ တႃႇၵူၼ်းမိူင်းၶဝ်ၵေႃႈ ဢမ်ႇမီးၸုမ်းလႂ် မႃးၸွႆႈၵႄႈလိတ်ႈပၼ်တႄႉတႄႉလႄႈ ၸဝ်ႈၼႃးၶဝ် မီးလွင်ႈလူႉသုမ်းတိုၼ်းလၢင်းပႃးၼႆၶႃႈ။ သုမ်းၼမ်ၼေႃႈ ပေႃးယႃႉ ပေႃးႁွႆယႃႉတႄႉၼႆႉ ၶႅၼ်းႁၢင်ႈႁၢႆႉထႅင်ႈ ဢၼ်တၢင်ႇမဵဝ်းဢၼ်ၼႆႉ မၼ်းတူၼ်ႈတၢႆယဝ်ႉၼႃႇ မၼ်းမီးယဝ်ႉ မၼ်းတႃႇတေဢွၵ်ႇမႃးၶိုၼ်း မၼ်းၸင်ႇဢွၵ်ႇၼေႃႈ တေဢဝ်ၵႂၢႆးမႃးသွမ်ႈၶိုၼ်းၵေႃႈ ဢမ်ႇလႆႈ ဢမ်ႇၵုၼ်ႇၼမ်ႉၶိုၼ်ႈမႃး ပေႃးၼမ်ႉၶိုၼ်ႈမႃးၵေႃႈ ဢမ်ႇမႃးထူမ်ႈထႅင်ႈၵေႃႈ ဢမ်ႇတၢႆ ဢမ်ႇသုမ်းလၢႆလၢႆၼေႃႈ ၵႃႈသွမ်ႈမၼ်း 1 ဝၼ်းပဵၼ် 15,000 20,000 ဢမ်ႇတႃႇတေသိုၵ်းၵႃႈထႅင်ႈၼႆႉ တႃႇတေၸတ်းၵၢၼ်မၼ်း ၶိုတ်းၶၢဝ်းယၢမ်း ပေႃးဝႃႈဢၼ်ႁဵတ်းမိူဝ်ႈၸဝ်ႉၼႆႉၼႆႉ ပေႃးဢွင်ႇၼမ်ႉၼႆႉၵေႃႈ ပေႃးလိူၼ် 8 မႂ်ႇၼႆႉ လိူၼ် 8 ၸမ်လပ်းၼႆႉ ၸိူင်ႉၼႆၵေႃႈ ၵမ်ႈၽွင်ႈပိူၼ်ႈပၢတ်ႇဢဝ် လိူၼ် 8 လွင်ႈ ၸိူင်ႉၼႆ ပိူၼ်ႈပၢတ်ႇၵႂႃႇတီႈၼၼ်ႈၼေႃႈ။ လိူဝ်ၼၼ်ႉ ယွၼ်ႉငဝ်းလၢႆးၵၢၼ်မိူင်း ယွၼ်ႉၼမ်ႉထူမ်ႈလႄႈ ၼမ်ႉမၼ်းၸၢၵ်ႈႁႃသိုဝ်ႉယၢပ်ႇၸိူဝ်းၼႆႉသေ ၸဝ်ႈၼႃးၵမ်ႈၽွင်ႈ ထိုင်တီႈပွႆႇၼႃးႁၢမ်းပႅတ်ႈၵေႃႈမီးၼႆၶႃႈ။ လူင်းတိုၼ်းလၢႆၼမ်ၼႆႉၼေႃႈ ၸႂ်ႈ မီးဢဝ်သႃႇၵေႃႈၵႃႈ ၶၢတ်ႇပုၼ်ႈၵေႃႈၵႃႈ တႄႉတႄႉ ၵူၼ်းႁဵတ်းႁႆႈႁဵတ်းၼႃးတႄႉ ၸိၼ်းၸႃးဢမ်ႇလႆႈဝႃႈ မႃးၼၼ်ႉမႃးၵၢတ်ႇဝႃႈ ႁႃသိုဝ်ႉဢမ်ႇပႆႇမီးထႅင်ႈ ၸိၼ်းၸႃးဢမ်ႇလႆႈ မိူဝ်ႈလဵဝ် ၸဝ်ႈ ၸၢၵ်ႈၵႃႈၸၢၵ်ႈ တေႁဵတ်းပၼ်ႁဝ်းၼၼ်ႉဝႃႈ ၵႃႈတေမီး ပေႃးဢမ်ႇမီးၼမ်ႉမၼ်းၼေႃႈ ႁဝ်းႁဵတ်းပၼ်လႆႈဢေႃႈ ၼႆဝႃႈ။ ၵမ်ႈၽွင်ႈဝႃႈ ၵႂႃႇႁႃသိုဝ်ႉၼမ်ႉမၼ်း ဢမ်ႇလႆႈ ပိူၼ်ႈဢမ်ႇၶၢႆပၼ်ပုၼ်ႈၼႆၼႃႇ ၵမ်ႈၽွင်ႈဝႃႈ ဢမ်ႇႁဵတ်းႁႂ်ႈဢဝ်ၼႆဝႃႈ ၸိူင်ႉၼၼ် ၵႄႇၵႂႃႇၸိူင်ႉၼၼ်ၵေႃႈ မီးတင်းၼမ်။ ၼႂ်းထုင်ႉပူင်းၼႆႉ ပူၼ်ႉမႃးၶၢဝ်းတၢင်း 2 ပီၼႆႉၵေႃႈ ၵူၼ်းမိူင်းထူပ်းၽေးၼမ်ႉထူမ်ႈႁၢဝ်ႈႁႅင်းလႄႈ ၽွင်းပီ 2024 ၼႆႉ ၶဝ်ႈၼႃးလူႉသုမ်း 7,000 ဢေႇၶိူဝ်ႇ၊ မိူဝ်ႈပီ 2025 ၼႆႉၵေႃႈ လူႉသုမ်းဢမ်ႇယွမ်း 3,000 ဢေႇၶိူဝ်ႇထႅင်ႈ။ ယၢမ်းလဵဝ် ႁွႆယႃႉၼႃးထႅင်ႈလႄႈ ၸဝ်ႈၼႃးၶဝ် ၶတ်းၸႂ်ဢွၼ်ၵၼ်ၵႄႈလိတ်ႈယူႇသေတႃႉ ဢမ်ႇပႆႇမီးလၢႆးတၢင်းတႃႇတေၽဵဝ်ႈမူၺ်ႉပႅတ်ႈႁွႆလႄႈ တႃႇပီၼႆႉၵေႃႈ ၼႂ်းထုင်ႉပူင်းၼႆႉ ၶဝ်ႈၼႃးတေၸၢင်ႈလူတ်းယွမ်းထႅင်ႈတင်းၼမ်ၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။